ဢေႃႈၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ်တင်းသဵင်ႈ လႄႈ ပီႈၼွင်ႉတႆးတင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးသွၼ် တိတ်းၼႃႈၸေႃးၼႆႉၼႆၶႃႈၼေႃႈ။ တိတ်းၵၼ်ႈမၢၼ်ႇ ၵၼ်ႈၼႃႈၸေႃး ၼႃႈၾူၼ်းႁဝ်းၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ပိူၼ်ႈၼႆႉႁွင်ႉ ၸိူင်ႉႁိုဝ်ၶႃႈၼေႃႈ ပေႃးမိူင်းထႆးတႄႉ တေႁွင်ႉၾိမ်းၵၼ်ႈလွႆးၼႆႉၶႃႈၼေႃႈ ၾိမ်းၵၸူၵ်းၼႆႉၶႃႈၼေႃႈ မိူင်းထႆးပိူၼ်ႈတေႁွင်ႉၶႃႈၼႃႇ။ ပဵၼ် သၶရိၼ်း ပရူဝ်ႇထႅၵ်ႉတႃႇ ၼႆႉၶႃႈၼေႃႈ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶွင် ဝီႇဝူဝ်ႇ ဝီႇဝူဝ်ႇ ၼႆႉၶႃႈ Y55 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး ၶႃႈတေမႃးတိတ်းၼႆႉၶႃႈၼေႃႈ ၸိူဝ်းဢၼ်ပႆႇမေႃၼႆႉၶႃႈၼေႃႈ ၸိူဝ်းဢၼ်မေႃတႄႉၵေႃႈ ၶၢမ်ႈၵႂႃႇသေၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈမီးၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈ မီးၾူၼ်းတႃႇတေတိတ်းၼႆႉၶႃႈၼေႃႈ တႃႇတေတိတ်း ၵၼ်ႈလွႆး ၵၼ်ႈႁွႆး ၸိူဝ်းၼၼ်ႉၶႃႈၼႃႇ။ ဢွၼ်တၢင်းသုတ်း ႁဝ်းၶႃႈတေလႆႈၵႂႃႇသိုဝ်ႉမႃးဢၼ်ၼႆႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမေႃတိတ်းႁင်းၵူၺ်းၼႆႉၶႃႈၼႃႇ မေႃသႂ်ႇႁင်းၵူၺ်းၼႆႉ ႁဝ်းၶႃႈၵေႃႈတေဢမ်ႇလႆႈၸၢႆႇၵႃႈမၼ်းၼမ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇသိုဝ်ႉမႃးလၢႆလၢႆၵူၺ်း ၸိူင်ႉၼႆ ၵႂႃႇသိုဝ်ႉႁင်းၵူၺ်းသေ မႃးတိတ်းႁင်းၵူၺ်းၼႆႉ မၼ်းတေထုၵ်ႇၵႂႃႇတီႈဢၼ်ႁဝ်းၶႃႈၵႂႃႇၸူးပိူၼ်ႈသေ ၸႂ်ႉပိူၼ်ႈတိတ်းပၼ်ႁဝ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇတီႈလၢၼ်ႉၶႃႈၶဝ် တီႈၶႃႈယူႇၼႆႉၼႆႉၵေႃႈ တီႈ ဢၼ်ၼႆႉၵေႃႈ ထုၵ်ႇယူႇဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈပိူၼ်ႈမႃးသိုဝ်ႉႁႂ်ႈၵႂႃႇသႂ်ႇႁင်းၵူၺ်းၼႆႉၶႃႈၼႃႇ ပေႃးၶႃႈၶဝ်သႂ်ႇပၼ်တႄႉၵေႃႈ တေမီး ၵႃႈမိုဝ်းၼႆႉၶႃႈၼေႃႈ။ ဢေႃႈၶႃႈ တေမီးသွင်ၵႃႈၶၼ်ၼႆႉၶႃႈ။ ဢေႃႈၶႃႈ ဢွၼ်တၢင်းသုတ်း လၢတ်ႈၼမ်ၵႂႃႇၼေႃႈ။ ပေႃးဝႃႈႁဝ်းၶႃႈတေတိတ်းၼႆႉၶႃႈၼေႃႈ တေလႆႈမီးၾူၼ်း ဢၼ်ယဝ်ႉၵေႃႈ တေလႆႈမီးဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ တဵမ်ၵၢၼ်ၼႆႉ တေမီးဢၼ်ၼႆႉၶႃႈၼေႃႈ တေပဵၼ် ပိူၼ်ႈႁွင်ႉဢီႈသင်ၶႃႈၵေႃႈ ပလၢတ်ႉသတႃႇၼႆႉၶႃႈၼေႃႈ ဢၢႆႈ သၵွတ်ႉထဵပ်ႉၼႆႉၶႃႈ ပဵၼ်ထဵပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးဝႃႈႁဝ်းၶႃႈတေတိတ်းၼႆႉၶႃႈၼေႃႈ ႁဝ်းၶႃႈၵေႃႈ ဢဝ်မႃးဝၢင်းတီႈလီလီၶႃႈၼႃႇ။ သင်ၸိူဝ်ႉဝႃႈ ပိုတ်ႇၽတ်ႉလူမ်း ပိုတ်ႇဢီႈသင်ဝႆႉၵေႃႈ ပိၵ်ႉဝႆႉႁႂ်ႈၵမ်းၼႆႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းယၢမ်းမိူဝ်ႈႁဝ်းတိုၵ်ႉ ႁဵတ်းႁႂ်ႈမၼ်းမူတ်းသႂ်ၼၼ်ႉၼႆႉၶႃႈၼေႃႈ မၼ်းတေပဝ်ႇၽုၼ်ႇပဝ်ႇဢီႈသင်မႃး ၶဝ်ႈမႃးလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇပေႃးႁၼ်လီၼႆႉၶႃႈၼေႃႈ။ ၶႃႈ ၵူမ်ႈလူင်းဢိတ်းၼိုင်ႈ။ ဢေႃႈၶႃႈ မႃးၸမ်ၸမ်ၶႃႈၼေႃႈ။ ၵေႃႈၸိုၼ်ႈလႄႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တေလႆႈမႃးၵွၵ်းဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈလိူၵ်ႈ မေႃႇတႄႇမၼ်းမႃးလီလီၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈသိုဝ်ႉမႃးၽိတ်းၼႆတႄႉ တေတိတ်းဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ် တသိၵ်ႈဢီႈသင် ၵုမ်ႇပၼီႇဢီႈသင် ဢၼ်ၼၼ်ႉၵေႃႈပဵၼ်မေႃႇတႄႇဢီႈသင်ၼႆ ႁဝ်းၶႃႈတေလႆႈ ၵႂႃႇတူၺ်းႁႄထၢမ်ပိူၼ်ႈသိုဝ်ႉမႃးလီလီၼႆၶႃႈၼေႃႈ။ သင်ၸိူဝ်ႉဝႃႈသိုဝ်ႉမႃးၽိတ်းၼႆတႄႉ တေဢမ်ႇထုၵ်ႇၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈပိုတ်ႇဢၼ်ၼႆႉဢွၵ်ႇမႃးၼႆၵေႃႈ တေမီး ၸမ်ၵႂႃႇဢိတ်းၼိုင်ႈ။ ဢေႃႈၶႃႈ ၼႆႉၵေႃႈ ပေႃးႁဝ်းၶႃႈပိုတ်ႇဢွၵ်ႇမႃးၼႆ ၼႆႉၵေႃႈတေမီးဢၼ်ၼႆႉ ဢၼ်ၼိုင်ႈၼႆၶႃႈၼေႃႈ။ ႁဝ်းၶႃႈတူၺ်းဢၼ်ၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ မၼ်းတေမီးပဵၼ်မၢၼ်ႇမၢင်မၢင်ၼႆၶႃႈၼေႃႈ။ မၢင်ဢၼ်ၵေႃႈ ပေႃးပဵၼ်မၢင်ဢၼ်မၢင်မၢင် ပဵၼ်ၸေႈၼႆၵေႃႈ တေမီးယူႇၼႆၶႃႈၼေႃႈ။ ပဵၼ်ပလၢတ်ႉသတိၵ်ႉၶႃႈၼႃႇ။ ဢၼ်ၼႆႉတေပဵၼ် ၶႅင်ၶႅင်ဢိတ်းၼိုင်ႈ တေပဵၼ်ၵေႃႇၶႅင်ၼႆၶႃႈၼေႃႈ။ ဢမ်ႇၸႂ်ႈမၢၼ်ႇၼင်ႇၵဝ်ႇၼႃႇ။ ဢေႃႈၶႃႈ ယဝ်ႉၵေႃႈ ႁဝ်းမႃးတူၺ်းတီႈၼႂ်းၼႆႉ မၼ်းတေမီး ဢၼ်ၼႆႉထႅင်ႈဢၼ်ၼိုင်ႈၼႆၶႃႈၼေႃႈ။ တေမီး ၼိုင်ႈလႄႈသွင်ၼႆၶႃႈ။ ဢၼ်သွင်ၼႆႉ တေပဵၼ်ဢၼ်ႁႅင်ႈၼႆၶႃႈ။ ဢၼ်ၼႆႉတေပဵၼ်ဢၼ်ယမ်ႇၼႆၶႃႈၼေႃႈ။ ဢွၼ်တၢင်းသုတ်း ၸႂ်ႉၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ မၼ်းတေပၼ်မႃးၼႆၶႃႈ။ ဢမ်ႇမီးၽႃႈၵေႃႈ ဢမ်ႇပဵၼ်သင်ၼႆၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ဢဝ်ဢၼ်ယမ်ႇၼႆႉၼႆၶႃႈၼေႃႈ။ မၢင်ဢၼ်ၼႆႉ မၼ်းတေမီးၶီႈမိုဝ်းၶီႈသင် ႁဝ်းၸပ်းဝႆႉၼႆၶႃႈၼေႃႈ။ မၼ်းတေ ဢၼ်ပေႃးၼၼ်ႉၼႆၶႃႈ ဢၼ်ၼႆႉမၼ်းတေပဵၼ်ၼမ်ႉ တႃႇတေၸဵတ်ႉၼႃႈၸေႃးၼႆၶႃႈ ၸဵတ်ႉၼႃႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၸဵတ်ႉႁႂ်ႈမၼ်းမူတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵဝ်ႇႁႅင်းၼႃႇ မီးၾုၼ်ႇဢီႈသင် ယၢင်ဢီႈသင် တိတ်းၼမ်ႉဢီႈသင် ယွႆႉသႂ်ႇၼႆၵေႃႈ ၸဵတ်ႉဢွၵ်ႇမူတ်းမူတ်းၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈတိတ်းၼႆ ႁႂ်ႈၵႂႃႇသႂ်ႇတီႈၼႂ်းႁွင်ႈ တီႈဢၼ်ဢမ်ႇမီးၾုၼ်ႇမုၵ်ႉတီႈဢၼ်ၼႆၶႃႈၼေႃႈ။ ပေႃးဝႃႈၵႂႃႇႁဵတ်းႁိမ်းၵၢင်တၢင်း တီႈဢၼ်လူတ်ႉၵႃးၵေႃႈ ၵႂႃႇမႃးမႃးၼႆၵေႃႈ တေမီးၾုၼ်ႇၶဝ်ႈမႃးၼႆၶႃႈ။ သင်ၸိူဝ်ႉဝႃႈ ၾုၼ်ႇမုၵ်ႉၶဝ်ႈမႃးၼႆ ႁဝ်းၶႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ ၸဵတ်းၵမ်းၵူၺ်း ဢမ်ႇပႆႇတၼ်းဝၢင်း ၾုၼ်ႇမုၵ်ႉတေၶဝ်ႈၵႂႃႇထႅင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၵႆႈႁဝ်းဢဝ်ဢၼ်ယမ်ႇၸဵတ်းၵႂႃႇၼႆၶႃႈၼေႃႈ။ ၶိုၼ်းမီးထႅင်ႈ ဢၼ်ၼႆႉ ဢၼ်ႁႅင်ႈၼႆၶႃႈ ၼမ်ႇပၢတ်ႉ 2 ၼႆၶႃႈ။ ဢၼ်ႁႅင်ႈၼႆႉ ၸဵတ်းႁႂ်ႈမၼ်းႁႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ၸဵတ်းႁႂ်ႈမူတ်းသႂ်ၼႆၶႃႈၼေႃႈ။ ယႃႇႁႂ်ႈမီးၾုၼ်ႇမုၵ်ႉၾုၼ်ႇလိၼ်ဢီႈသင်သေဢိတ်းၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ဢဝ်ဢၼ်ၼႆႉၸဵတ်းယဝ်ႉသေဢမ်ႇၵႃးၼႆၶႃႈၼေႃႈ ႁဝ်းၶႃႈ ၾုၼ်ႇၼင်ႇဢၼ်ၼႆႉ တႃႁဝ်းတူၺ်းတေဢမ်ႇႁၼ်ၼႆၶႃႈၼေႃႈ ႁဝ်းၶႃႈၵေႃႈ ၸႂ်ႉဢၼ်ၼႆႉၶႃႈၼႃႇ ပဵၼ်ပလၢတ်ႉသတႃႇၼႆၶႃႈၼေႃႈ သၵွတ်ႉထဵပ်ႉ တီႈၼႆႈၶႃႈၼႃႇ။ ၶႃႈၵေႃႈတေဢဝ်ဢွၵ်ႇမႃးဢိတ်းၼိုင်ႈၼႆၶႃႈၼေႃႈ ဢၼ်ၼႆႉၶႃႈၼႃႇ ၵေႃႈပလၢတ်ႉသတိၵ်ႉၼႆၶႃႈၼႃႇ သင်သေဝႃႈဢမ်ႇမီးၼႆၵေႃႈ တူၺ်းတူၺ်းႁႂ်ႈႁဵတ်းဢဝ်ၵၼ်ၼႆၶႃႈၼေႃႈ ဢမ်ႇၸႂ်ႈၵေႃႈလႆႈယူႇၼႆၶႃႈၼႃႇ ပေႃးၵျၢင်ႉၶႃႈၼႃႇ ပေႃးဢမ်ႇပႆႇၵျၢင်ႉၼႆ တေလႆႈႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းဢဝ်ဢၼ်ၼႆႉဝၢင်းသေၸပ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈမၼ်းပဵၼ်ၵေႃႇၼႆ မၼ်းၵေႃႈတေ ၶူၼ်မူၵ်ႉမီးသင်ၼိူဝ်မၢၼ်ႇၼႆႉၼႆၵေႃႈ မၼ်းၵေႃႈတေၸပ်းၵႂႃႇတီႈၼႆႈမၼ်းမူတ်းၼႆၶႃႈၼေႃႈ။ ပေႃးၸပ်းဢဝ် ယႃႇပေယိပ်းဢဝ်ၶႃႈၼႃႇ။ ဢေႃႈၶႃႈ ဢဝ်ဢၼ်ၼႆႉၸွႆႈၶႃႈ။ မၼ်းၵေႃႈတိတ်းယဝ်ႉ ႁဵတ်းသင်လႄႈ ၶူၼ်မူၵ်ႉၶဝ်ႈၼႆၶႃႈၼေႃႈ။ ဢေႃႈ ဢၼ်ၼၼ်ႉ ယွၼ်ႉပိူဝ်ႈႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ ၵႂႃႇႁဵတ်းတီႈႁိမ်း မီးၽတ်ႉလူမ်းပဝ်ႇ ဢမ်ႇၼၼ်ၵေႃႈ မီးႁိမ်းၵၢင်တၢင်း ဢမ်ႇၼၼ်ၵေႃႈ တီႈၵႃႈၵႂႃႇၵႃႈမႃး ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ဢမ်ႇလႆႈၸႂ်ႉၸိူင်ႉၼႆၸွႆႈၼႆၼၼ်ႉၶႃႈၼႃႇ။ ယႃႇပေႁဵတ်းၸိူင်ႉၶႃႈႁဝ်းၼႆႉၼႆၶႃႈၼေႃႈ။ ပေႃးတေႁဵတ်းၼႆၵေႃႈ ပိၵ်ႉၶိူင်ႈသေၼႆၶႃႈၼေႃႈ။ မၼ်းတေပိုတ်ႇၶိုၼ်ႈမႃးၼႆၶႃႈ။ ဢၼ်ၼႆႉၵေႃႈ ၸဵတ်းႁႂ်ႈမူတ်းသႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်း ၸဵတ်းမူတ်းသႂ်ယဝ်ႉၼႆႉ တိုၵ်ႉမီးႁွႆးမိုဝ်းဢိတ်းဢိတ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ႁွႆးမိူဝ်ႈၵႆႈၼၼ်ႉၶႃႈၼႃႇ။ တေလႆႈၸႂ်ႉၽႃႈႁႅင်ႈႁႅင်ႈၸဵတ်းၼႆၶႃႈၼေႃႈ။ ၸဵတ်းႁႅင်ႈဢိတ်းၼိုင်ႈၼႆၶႃႈ။ မိူဝ်ႈၵႆႈၶႃႈႁဝ်းၸဵတ်းဢမ်ႇႁႅင်ႈလီၶႃႈၼႃႇ။ ပေႃးႁဝ်းယုၵ်ႉၶိုၼ်ႈမႃးတူၺ်းၼႆ ႁဝ်းၶႃႈၵေႃႈတေႁၼ်ယူႇၼႆၶႃႈၼေႃႈ ဝႃႈမၼ်းမီးႁွႆးၶၢပ်ႇသင်ၵေႃႈ ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ယႃႇပေဢဝ်မိုဝ်းယိပ်းဢဝ်ၶႃႈၼေႃႈ တေပဵၼ်ႁွႆးမိုဝ်းၶႃႈၼႃႇ။ ဢၼ်ၼႆႉၵေႃႈလႆႈဝႃႈ ၵႃႈၼႆႉလႆႈၵေႃႈလႆႈဝႃႈမူတ်းယဝ်ႉၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ပိူဝ်ႈတေမၼ်ႈၸႂ်ၼၼ်ႉၼႆၶႃႈၼေႃႈ ၶႃႈႁဝ်းၵေႃႈတေဢဝ် ပလၢတ်ႉသတႃႇၼႆႉၸပ်း ဢဝ်ၶီႈၾုၼ်ႇမၼ်းဢွၵ်ႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉလႆႈဝႃႈ မူတ်းသႂ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးႁဝ်းၶႃႈမႃးၼႆၶႃႈၼႃႇ မၼ်းတေမီးၼိုင်ႈ မီးသွင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉၶႃႈႁဝ်းမီးဢၼ်လဵဝ်ၵူၺ်းၼႆၶႃႈၼေႃႈ မီးတၢင်းၼႃႈၵူၺ်းၼႆၶႃႈၼေႃႈ ဢမ်ႇမီးတၢင်းလင်ၼႆၶႃႈ။ မၢင်ဢၼ်မၼ်းတေတိတ်း ဢၼ်ႁႄႉၵင်ႈမၼ်းမႃးတၢင်းၼႃႈ တၢင်းၼိူဝ် တၢင်းတႂ်ႈၼႆၶႃႈၼေႃႈ မီးယူႇသွင်ဢၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းတႄႉမီးဢၼ်လဵဝ်ၵူၺ်းၼႆၵေႃႈ လွၵ်ႇဢၼ်လဵဝ်ဝႆႉၶႃႈၼႃႇ။ ပေႃးဝႃႈမီးၼိုင်ႈသွင်ၼႆ ႁဝ်းၶႃႈၵေႃႈတေလႆႈလွၵ်ႇၼိုင်ႈတိတ်းယဝ်ႉ ၸင်ႇတေလွၵ်ႇဢွၵ်ႇဢၼ်ထီႉသွင်ၼႆၶႃႈၼေႃႈ။ ဢၼ်ၼႆႉၵေႃႈမီးဢၼ်လဵဝ်ၶႃႈ ႁဝ်းၵေႃႈတေလွၵ်ႇဢွၵ်ႇၸိူင်ႉၼႆၶႃႈၼေႃႈ လွၵ်ႇဢွၵ်ႇဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ ၸႂ်ယဵၼ်ယဵၼ်ၼႆၶႃႈၼေႃႈ မႃးဝၢင်းတီႈၼႆႈၶႃႈၼႃႇ။ ဝၢင်းဢဝ်ပီႈၼွင်ႉၶဝ်ၵဵဝ်ႇဝႃႈၼႆၶႃႈၼေႃႈ ဝႃႈၶႃႈတႄႉၵေႃႈ တေဝၢင်းတၢင်းႁူဝ်ၼႆႉလူင်းၶႃႈၼႃႇ။ ပေႃးဝႃႈတေလႆႈၶဵင်ႇၵွင်ႈ ႁႂ်ႈမၼ်းထုၵ်ႇႁူးမၼ်းတီႈတၢင်းၼိူဝ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ဝၢင်းလူင်းၵႂႃႇလွႆးလွႆးၼႆၶႃႈၼေႃႈ။ ၸႂ်ယႃႇပေၼႅတ်ႈၼႆၶႃႈ။ ပေႃးဝႃႈဝၢင်းတၢင်းႁူဝ်မၼ်းယဝ်ႉတူဝ်ႈၼႆၵေႃႈ ႁဝ်းၶႃႈၵေႃႈမႃးတူၺ်းမိုဝ်းႁဝ်းတၢင်းတႂ်ႈၼႆၶႃႈၼႃႇ ဝႃႈၸွင်ႇမၼ်းသိုဝ်ႈဢမ်ႇသိုဝ်ႈၼႆၶႃႈၼေႃႈ။ ၶႃႈ ပေႃးဝႃႈမၼ်းသိုဝ်ႈၼႆ ႁဝ်းၶႃႈၵေႃႈဝၢင်းလူင်းၵႂႃႇလွႆးလွႆးၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၸဵတ်းၾူၼ်မုၵ်ႉမူတ်းလီလီၼႆ တေဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းလႆၵႂႃႇႁင်းၵူၺ်းၶႃႈၼႃႇ။ သင်ၸိူဝ်ႉဝႃႈႁဝ်းၶႃႈမီးၾူၼ်မုၵ်ႉၼႆ မၼ်းတေမီးမဵတ်ႉၶၢဝ်ၶၢဝ်ၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈ ပေႃးဝၢင်းလူင်းၵႂႃႇၸိူင်ႉၼႆၼႆ မၼ်းၵေႃႈတေလႆၵႂႃႇႁင်းၵူၺ်းတင်းမူတ်းဢေႃႈၶႃႈၼႃႇ။ ႁဝ်းၶႃႈၵေႃႈၶိုၼ်းမႃးၸဵတ်းတၢင်းၼိူဝ်ၼႆ ႁႂ်ႈၵဵင်ႈၵဵင်ႈတဵၵ်း ၵူႈတီႈၵူႈတၢင်းၼႆၶႃႈၼေႃႈ။ သႂ်ႇႁႂ်ႈမၼ်းၼႅၼ်ႈၼႆၶႃႈၼေႃႈ။ ပေႃးဢမ်ႇတဵၵ်းႁႂ်ႈၵမ်းၼႆ ၵူဝ်မၼ်းဢမ်ႇၸပ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ မႄးတဵၵ်းတဵၵ်းပၼ် လုၵ်ႉလုၵ်ႉပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵႃႈၼႆႉဝႆႉၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇသိုဝ်ႉမႃးတိတ်းႁင်းၵူၺ်းၵေႃႈ တေသၢၵ်ႈသႃႇငိုၼ်းၼႂ်းထူင်ၼႂ်းထူင်ႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇယၢပ်ႇသင်ၶႃႈၼႃႇ ၸၢမ်းႁဵတ်းတူၺ်းၼႆၶႃႈၼေႃႈ။ မိူဝ်ႈတႄႇႁဵတ်းမႂ်ႇမႂ်ႇတႄႉၵေႃႈ ဢၢပ်ႈတေႁဵတ်းႁႂ်ႈၵွႆၼိုင်ႈဢၼ်သွင်ဢၼ်ၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈၵေႃႈ လႆႈဝႃႈ ၵိုင်ႇၵႃႈမၼ်းယူႇၼႆၶႃႈၼေႃႈ။ ဝႃႈယွၼ်ႉၵေႃႈ ပိူဝ်ႈဝႃႈ ႁဝ်းၶႃႈမေႃပွၵ်ႈၼႆၵေႃႈ ပေႃးႁဝ်းၶႃႈတေၵႂႃႇသိုဝ်ႉထႅင်ႈတၢင်ႇပွၵ်ႈမႃးၼႆၵေႃႈ ႁဝ်းၶႃႈၵေႃႈ တေဢမ်ႇလႆႈၵႂႃႇၸူးပိူၼ်ႈထႅင်ႈၼႆၶႃႈ။ ႁဝ်းၶႃႈမေႃပွၵ်ႈလဵဝ်ၵူၺ်း မေႃမူတ်းၼႆၶႃႈၼေႃႈ။ ပေႃးတၢင်ႇပွၵ်ႈမႃးၼႆ တေၵႂႃႇသႂ်ႇပၼ် ဢူၺ်းၵေႃႉဢူၺ်းသေ ဢမ်ႇၼၼ် ပီႈၼွင်ႉၸိူဝ်ႉၶိူဝ်း ၼႂ်းၶွပ်ႈၶူဝ်း ၼႂ်းၼႃႈႁိူၼ်းႁဝ်းၵေႃႈလႆႈၼႆၶႃႈၼေႃႈ။ ၵေႃႈသိုဝ်ႉပၼ်လုၵ်ႈပၼ်လၢၼ်ၼႆၵေႃႈ တေလႆႈတိတ်းပၼ်ၸိူင်ႉၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သႂ်ၼႆၶႃႈၼေႃႈ။ ၵွင်ႈဢၼ်ပေႃးသႂ်ၼႆႉ ဢၼ်ၼႆႉၶႃႈ လႆႈဝႃႈပဵၼ်ဢၼ်သႂ်လီယူႇၼႆၶႃႈၼေႃႈ။ တိတ်းတီႈၼႆႈၶႃႈၼႃႇ။ ဢၼ်ၼႆႉၶႃႈ တၢင်းၼိူဝ်ၼႆႉၵေႃႈ တေပဵၼ် ဢၼ်ၼႆႉၶႃႈၼႃႇ ပေႃးဢမ်ႇသုမ်းတူၺ်းၼႆၵေႃႈ တေဢမ်ႇႁၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈတိတ်း ဢမ်ႇမီး ၾူၼ်မုၵ်ႉၶဝ်ႈၼႆၶႃႈၼႃႇ သႂ်ၼႆၶႃႈၼႃႇ။ ပေႃးႁဝ်းၶႃႈတိတ်းဝႆႉၼႆၵေႃႈ တေလီၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၵႂႃႇတူၵ်းၵႂႃႇသင် ဢမ်ႇၼၼ်ၵေႃႈ ဢဝ်ဢီႈသင်ၶုတ်းၺႃးတီႈၼႃႈၼႆၵေႃႈ တေဢမ်ႇၸိူဝ်း တေဢမ်ႇၺႃးၸေႃးမၢၼ်ႇတၢင်းၼႂ်းမၼ်းၼႆၶႃႈၼေႃႈ။ တေၺႃးဢၼ်တၢင်းၼွၵ်ႈၵူၺ်းၼႆၶႃႈ။ ႁဝ်းၶႃႈၵေႃႈ တေၵႂႃႇလွၵ်ႇဢွၵ်ႇသေ တိတ်းဢၼ်မႂ်ႇၼႆၵေႃႈ တေႁၢင်ႈလီမိူၼ်ၵဝ်ႇၼႆၶႃႈၼေႃႈ။ ယူႇတီႈႁဝ်းမေႃႁၵ်ႉသႃတူၺ်းလူလွမ်မၼ်းၼႆၶႃႈ။ တေလႆႈယူႇၵပ်းႁဝ်းၼၢၼ်းၼၢၼ်းၼႆၶႃႈၼေႃႈ။ ယူႇၸွမ်းႁဝ်းႁိုင်ႁိုင် ပေႃးဝႃႈႁဝ်းၶႃႈသိုဝ်ႉမႃးၼႆၵေႃႈ မၼ်းၵေႃႈ ၵႃႈၶၼ်ၵေႃႈယႂ်ႇယူႇၼႆၶႃႈၼေႃႈ။ ပေႃးႁဝ်းၶႃႈမေႃႁၵ်ႉမေႃပႅင်းမၼ်းၵေႃႈ တေဢမ်ႇပေႃးၸိူဝ်းၵွႆ တေယူႇၵပ်း ယူႇၸွမ်းႁဝ်းၼၢၼ်းၼၢၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ယႃႇလိုမ်းတိတ်းတၢမ်းဝီႇတီႇဢူဝ်ႇၶွင်ၶႃႈႁဝ်းၶႃႈၼႃႇ။ ၵူတ်းလၢႆႉ ၵူတ်းသျႄးၵေႃႈလီၼႆၶႃႈၼေႃႈ။ သင်ၸိူဝ်ႉဝၼ်းၼႃႈမႃး မီးသင်ၼႆၵေႃႈ တေဢဝ်ၶိုၼ်ႈမႃးပဵၼ် ပၼ်ႁႂ်ႈပီႈၼွင်ႉၶဝ်လႆႈတူၺ်းထႅင်ႈယူႇၼႆၶႃႈ။ မႂ်ႇသုင်ၶႃႈ။